မႂ်ႇသုင်ၶႃႈ လွႆဝၢဝ်းၶႃႈ လွႆဝၢဝ်းမႄႈသၢႆၼႆႉၶႃႈၼေႃႈ မႃးလဵပ်ႈတူၺ်းၸွမ်းၵၼ်ၶႃႈ ႁၢင်ႈလီႁၢင်ႈငၢမ်းၶႃႈၼေႃႈ ၼႆႉ ႁၢင်ႈလီၼႃႇၶႃႈ တီႈထႆႇၶႅပ်းႁၢင်ႈၼမ် ဢၼ်ၼမ် တီႈထႆႇၶႅပ်းႁၢင်ႈၼမ်ထူၼ်ႈယဝ်ႉၶႃႈ။ ဢူဝ်ႈ ႁၢင်ႈလီ ႁၢင်ႈလီ ႁၢင်ႈလီငၢမ်းလၢႆ။ တၢင်းပုၼ်ႉၵေႃႈ တေပဵၼ်တီႈ ၶဝ်ႈတၢင်းလႂ်ဝႃႈ။ ၼႆႉၶႃႈ ႁဝ်းတေဢမ်ႇၶိုၼ်ႈၵႂႃႇၼိူဝ်ၶူဝ်ၼေႃႈ ႁဝ်းတေၶႃႈလႄႇတူၺ်း လႄႇတူၺ်းတၢင်းႁၢင်ႈလီ တူၺ်းဝိဝ်းမၼ်း ၵႂႃႇတူၺ်းတၢင်းၼႆႉၶႃႈ တူၺ်းၸွမ်းၵၼ်။ ก็คือสรุปไม่ได้สกัดดูเข้าไป ႁၢင်ႈလီၶႃႈ ႁၢင်ႈလီႁၢင်ႈငၢမ်း။ တၢင်းၼိူဝ်ပုၼ်ႉ ပေႃးဝႃႈၶႂ်ႈၵႂႃႇတႆႇၶူဝ်ၼႆႉ တႆႇလႆႈၶႃႈၼႃႇ။ တၢင်းပုၼ်ႉၼေႃႈ တေပဵၼ်တၢင်းႁၢင်ႈလီ ဝဵင်းမႄႈသၢႆ ဝဵင်းတႃႈၶီႈလဵၵ်းၶႃႈၼေႃႈ။ ၼႃႇ ဝဵင်းမႄႈသၢႆ ဝဵင်းတႃႈၶီႈလဵၵ်း တိတ်းၸပ်းၵၼ်ၼႃႇၶႃႈၼေႃႈ ၼႆႉၶႃႈ။ ဢေႃႈၶႃႈ ၼႆႉၵေႃႈတေပဵၼ် သၵၢႆႇဝွၵ်ႉ ၶူဝ်မၢၼ်ႇၼႃႇၶႃႈၼေႃႈ ၶူဝ်မၢၼ်ႇ လွႆဝၢဝ်း မႄႈသၢႆၶႃႈ။ ႁဝ်းတေဢမ်ႇၶိုၼ်ႈၵႂႃႇၶႃႈၼေႃႈ ၼႆႉၶႃႈ။ တူၺ်းၵႂႃႇတၢင်းပုၼ်ႉၵေႃႈ တေပဵၼ် သွင်ၽႅၼ်ႇလိၼ်ၶႃႈၼေႃႈ တႃႈၶီႈလဵၵ်း ဝဵင်းမႄႈသၢႆ တီႈႁဝ်းယၢမ်ႈၶိုၼ်ႈၼၼ်ႉၼႃႇၶႃႈ ၶၼ်ႈမႃးလႆႈ တေဢမ်ႇၶိုၼ်ႈၼၼ်ႉၼႃႇၶႃႈ တေမႃးလႄႇတူၺ်းတၢင်းတႂ်ႈၼႆႉၶႃႈၼေႃႈ ၼႆႉ ယူႇတၢင်းတႂ်ႈတူၺ်း ပိူၼ်ႈပႆပႆမႃးလူင်းၼႆႉၶႃႈၼႃႇ ၼႆႉၶႃႈ ႁၢင်ႈလီႁၢင်ႈငၢမ်းၶႃႈၼေႃႈ တီႈထႆႇၶႅပ်းႁၢင်ႈၼမ်ၼႃႇၶႃႈ။ ဢၼ်ၼႆႉတေပဵၼ်ဝဵင်းမႄႈသၢႆ ဝဵင်းတႃႈၶီႈလဵၵ်း ဢၼ်တူၺ်းမိူဝ်းၼၼ်ႉၼႃႇ ဢၼ်ႁၼ်ယူႇမိူဝ်ႈလဵဝ်ၼႆႉၼႃႇ တၢင်းပုၼ်ႉတေပဵၼ်ဝဵင်းတႃႈၶီႈလဵၵ်း ၽင်ႇၼႆႉတေပဵၼ်တၢင်းမႄႈသၢႆၼႃႇၶႃႈၼႃႇ တူၺ်းပိူၼ်ႈပႆၵႂႃႇပႆမႃးတၢင်းၼိူဝ်ပုၼ်ႉၶႃႈၼႃႇ ၼႆႉ ဢၼ်ၼႆႉ တၢင်းၼႂ်းၼႆႉ ပဵၼ်တီႈၸွတ်ႇ တီႈၵိုတ်းလူတ်ႉ တီႈၵိုတ်းၵႃး ၼႆႉ မႄႈသၢႆ တႃႈၶီႈလဵၵ်း။ တၢင်းၼႂ်းတေပဵၼ် ၼႆႉ ဢၼ်ၼႆႉတေပဵၼ်ပူၼႃႇ ပူလူင် ပူလူင် ၼႆႉၶႃႈ။ ႁၢင်ႈလီႁၢင်ႈငၢမ်း ႁၢင်ႈလီတူၺ်းတၢင်းၼၼ်ႉထႅင်ႈ ႁၢင်ႈလီၼႃႇၶႃႈ ပီႈၼွင်ႉၶဝ်။ ႁဝ်းမႃးလႄႇတူၺ်းၸွမ်းမၼ်းၶႃႈၼေႃႈ။ မၼ်းၵေႃႈ တေယၢမ်ႈႁၼ်ၼေႃႈ ႁဝ်းၵေႃႈယၢမ်ႈမႃးဝႃႈၼႆ မႃးထႅင်ႈၼေႃႈ ၼၼ်ႉၼႃႇၼေႃႈ။ မႃးယဝ်ႉမႃးထႅင်ႈ ၼႆၶႃႈ။ ႁၢင်ႈလီၼႃႇ ႁၢင်ႈလီၼႃႇၼႃႇၶႃႈ ႁၢင်ႈလီၼႃႇၼႃႇ။ တူၺ်းၸွမ်းမၼ်းၶႃႈၼေႃႈ။ ဢၼ်ၼႆႉတေပဵၼ်ၶူဝ်မၢၼ်ႇ မႄႈသၢႆ လွႆဝၢဝ်းမႄႈသၢႆ။ ပႆမႃး မႃးသုတ်းတီႈၼႆႈၶႃႈ မႃးသုတ်းတီႈၼႆႈ ၵေႃႈဢွၵ်ႇတီႈၼႆႈ။ တၢင်းပုၼ်ႉၵေႃႈ တေမီးတီႈလဵင်ထႅင်ႈၶႃႈၼႃႇ တီႈလဵင်တေမီးမႃးထႅင်ႈၼမ်ၼႃႇၶႃႈ။ ၸင်ႇၵွႆႈၺႃးၵၼ်ဝႆႉထႅင်ႈၶႃႈၼေႃႈ။ ပၢႆႉပၢႆး ၶႅမ်ႉ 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 ၸင်ႇၵွႆႈထႆႇပၼ်ထႅင်ႈၶႃႈ။ ၼႃႇ ယူႇတၢင်းၼိူဝ်ပုၼ်ႉ ထႆႇၶႅပ်းႁၢင်ႈၵေႃႈ ႁၢင်ႈလီၼႃႇၶႃႈၼႃႇ။ ပၢႆႉပၢႆး။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ယူႇတၢင်းၼိူဝ်ၼႆႉ တူၺ်းလူင်းၵႂႃႇတၢင်းတႂ်ႈပုၼ်ႉၶႃႈၼေႃႈ။ ပေႃးဝႃႈ မႃးယူႇတၢင်းၼိူဝ်ၼႆႉ တူၺ်းလူင်းၵႂႃႇတၢင်းတႂ်ႈၼႆႉ မၼ်းတေႁၼ် ၶူဝ်မၢၼ်ႇ သၵၢႆႇဝွၵ်ႉ တူၺ်းၼႆၶႃႈၼေႃႈ။ တေႁၼ်ပိူၼ်ႈပႆမႃးတၢင်းၼႆႉၶႃႈၼႃႇ။ ၼႆႉ သုင်လိူဝ်ၶူဝ်မၢၼ်ႇၵၼ်ၼႃႇ။ ႁၢင်ႈလီၼႃႇၶႃႈ။ တၢင်းၼိူဝ်ၼႆႉၵေႃႈ တေမီးႁၢင်ႈၼၵႃးၼၼ်ႉၶႃႈၼေႃႈ။ တၢင်းၼိူဝ်တေမီးႁၢင်ႈၼၵႃး ယဝ်ႉၵေႃႈ မႃးတူၺ်းလူင်းၵႂႃႇ ၶူဝ်မၢၼ်ႇတၢင်းတႂ်ႈၼၼ်ႉၶႃႈၼႃႇ။ ႁၢင်ႈလီႁၢင်ႈငၢမ်းၶႃႈၼႃႇ။ တူၺ်းပိူၼ်ႈလုၵ်ႉတၢင်းပုၼ်ႉပႆမႃးၶႃႈၼႃႇ။ ၼႆႉ ႁၼ်တင်းသွင်မိူင်းၶႃႈ။ တၢင်းပုၼ်ႉၼႆႉ တၢင်းပုၼ်ႉၼႆႉ ပဵၼ်တႃႈၶီႈလဵၵ်း ပေႃးတၢင်းၼႆႉ မၼ်းတေပဵၼ်မႄႈသၢႆၼၼ်ႉၶႃႈၼႃႇ။ တူၺ်းၵၼ်တၢင်းပုၼ်ႉၶႃႈၼႃႇ။ ၼႆႉ ပေႃးႁဝ်းယူႇတၢင်းၼႆႉ တူၺ်းၵၼ်ၼႆၵေႃႈ တေပဵၼ်ႁၢင်ႈၼၵႃး ၼၵႃး ၼႆႉ ႁၢင်ႈၼၵႃး ႁၢင်ႈၼႆႉ ယင်းငၢမ်းဢႃႈ သီ ႁၢင်ႈၼႆႉၼႃႇ။ ပေႃးတူၺ်းမိူဝ်းတၢင်းၼႆႉၵေႃႈ တေပဵၼ်မႄႈသၢႆ ဢေႃႈ မႄႈသၢႆ တႃႈၶီႈလဵၵ်း ဢၼ်ၼၼ်ႉ ဢၼ်ယူႇမိူဝ်ႈလဵဝ်ၼႆႉ တေပဵၼ်မႄႈသၢႆၶႃႈၼႆႉ။ ပေႃးဝႃႈတူၺ်းမိူဝ်းတၢင်းပုၼ်ႉ တေပဵၼ်ႁၢင်ႈၽြႃး ၽြႃးထမ်ႇၽႃႇၸူမ်ၼႃႇ တီႈၼင်ႈလီၵေႃႈမီးၼႃႇ။ ၼႃႇၶႃႈ ႁၢင်ႈလီၼႃႇၶႃႈၼႃႇ။ တၢင်းပုၼ်ႉတေပဵၼ်ၽြႃး တေပဵၼ်ထမ်ႇၽႃႇၸူမ်ၼႃႇၶႃႈၼႃႇ။ ၸႂ်ႈဢၼ်ၼႆႉ ဢၼ်ႁဝ်းယူႇၼႆႉ တေပဵၼ်လွႆဝၢဝ်းၶႃႈၼေႃႈ။ ၼႆႉ တေၶႅၼ်ႇၵၼ်ၼမ်ႉသၢႆၼႃႇၶႃႈ တႃႈၶီႈလဵၵ်းမႄႈသၢႆ ၶႅၼ်ႇၵၼ်ၼမ်ႉသၢႆ ၼမ်ႉမႄႈသၢႆ ၼႆႉၶႃႈ။ ၼႆႉၼႃႇ တၢင်းၼႆႉၵေႃႈ ႁၢင်ႈလီ မီးႁၢင်ႈမွၵ်ႇ ႁၢင်ႈၼၵႃးၼႃႇ ၼၵႃးလၢႆႁူဝ်ၼႃႇ သၵ်းၵဝ်ႈႁူဝ်ၼေႃႈ ၼၵႃးၵဝ်ႈႁူဝ်ၶႃႈ ၼႆႉၶႃႈ။ ၵမ်းၸင်ႇထၢႆႇပၼ်ထႅင်ႈၶႃႈၼႃႇ။ ၼႆႉ ဢူဝ်ႈ ၶႅမ်ႉ ၶႅမ်ႉ ၶႅမ်ႉၶႃႈ ပီႈၼွင်ႉၶဝ်။ ၼႆႉၶႃႈ ယူႇတၢင်းၼႆႉ တူၺ်းပိူၼ်ႈပႆမႃး ယင်းႁၼ်မူတ်းၶႃႈၼႆႉၼႃႇ။ ၼႆႉ တႃႈၶီႈလဵၵ်းၵေႃႈႁၼ် မႄႈသၢႆၵေႃႈႁၼ်ၶႃႈ။ ၵမ်းၺႃးၵၼ်ထႅင်ႈၶႃႈ။